ၶႃႈ။ ၶႃႈႁဝ်းယူႇတီႈလႂ်သေ ပိၼ်ႈမွၵ်ႇဢဝ်ၵူႈၵေႃႉၵူႈၵူၼ်း တီႈၶဝ်ႈႁူမ်ႈ တီႈၶဝ်ႈႁွတ်ႈမႃးၼႂ်းပၢင်ပွႆးႁဝ်းၶႃႈ။ ၶမ်ႈၶိုၼ်းၼႆႉ ဢွၼ်ၵၼ်မႃးယူႇၸမ်ၸမ်ၼႆၵေႃႈလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇႁိုင်ဢမ်ႇၼၢၼ်း ႁဝ်းၶႃႈတေသိုပ်ႇပၢင်မူၼ်ႈသိူဝ်းၵႂႃႇ ၵႃႈၼူၵ်ႉၵႃႈတူဝ်းလႄႈ ၵႃႈလၢႆးၼႆၶႃႈဢေႃႈ။ တႆးယၢၼ်မိူင်းၼႆၶႃႈၼေႃႈ တေလႆႈႁူပ်ႉထူပ်းၺႃးၵၼ် ၼႂ်းၼိုင်ႈၶၢဝ်းတၢင်း 1 ပီ 1 ပွၵ်ႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပၢင်ပွႆးယိင်ႈယႂ်ႇလူင်တႄႉတႄႉၼႆၶႃႈ။ ႁဝ်းၶႃႈၵေႃႈလီဢဝ်ၵုင်ႇဢဝ်မုၼ်လႄႈ ဢွၼ်ၵၼ်မႃးႁူမ်ႈမူၼ်ႈၸေႃႇၸွမ်းၵၼ်ၼႆၶႃႈ။ ၼႂ်းပၢင်ပွႆးပီမႂ်ႇတႆး ပီ 2110 ၼႆႉ ႁဝ်းၶႃႈၼႆႉ တီႈမိူင်းၵွၵ်ႇၼႆၶႃႈ။ ႁဝ်းၶႃႈယူႇတီႈၼႆႈသေ ႁပ်ႉတွၼ်ႈထိုင်ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၼႆၶႃႈဢေႃႈ။ ဢေႃႈၶႃႈ ၸႂ်ႈတႄႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ ဢၼ်ႁွတ်ႈၽႅဝ်မႃးၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈယူႇတၢင်းတူဝ် ၵေႃလိၵ်ႈလၢႆးလႄႈၾိင်ႈငႄႈတႆး ၵေႃႇမတီႇ တီႈၸတ်းႁဵတ်းပၢင်ပွႆး ယိၼ်းၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ်ယူႇၶႃႈဢေႃႈ။ ၶႃႈ ဢမ်ႇႁိုင်ဢမ်ႇၼၢၼ်း ႁဝ်းၶႃႈတေၽိတ်ႈမွၵ်ႇဢဝ် ၼူၵ်ႉႁဝ်းၶႃႈ ၼူၵ်ႉၵိင်ႇၵလႃႇၼႆၶႃႈ။ ၼႂ်းၸုမ်းၵေႃလိၵ်ႈလၢႆးႁဝ်းၶႃႈ ၾိင်ႈငႄႈတႆးလႄႈ ၾိင်ႈငႄႈတႆးမိူင်းၵွၵ်ႇၼႆၶႃႈၼေႃႈ ၼုမ်ႇယိင်းၼုမ်ႇၸၢႆးႁဝ်းၶႃႈ ႁၢင်ႈႁႅၼ်းတူဝ်တၼ်းယဝ်ႉၼႆၵေႃႈ ႁဝ်းၶႃႈၽိတ်ႈမွၵ်ႇဢဝ် ၸုမ်းႁႆႇတိုင်ႈ ၸုမ်းၵွင်မွင်းၼႆၶႃႈၼေႃႈ။ လိူဝ်သေၼၼ်ႉ ႁဝ်းၶႃႈၽိတ်ႈမွၵ်ႇပၢင်းထိုင် ၼူၵ်ႉႁဝ်းၶႃႈ ၶိုၼ်ႈမႃးၵႃႈပၼ် ၼိူဝ်ၶဵင်ႇပၢင်မူၼ်ႈသိူဝ်းၼႆႉသေၵမ်းၼႆၶႃႈ။ ဢေႃႈၶႃႈ ႁႂ်ႈပီႈၼွင်ႉႁဝ်းၶဝ် လႆႈလူတူၺ်းထိုင်ဝႃႈ တၢင်းၵႃႈၼူၵ်ႉၼႆႉ မဵဝ်းၸိူင်ႉႁိုဝ် တၢင်းၵႃႈတူဝ်ၸိူင်ႉႁိုဝ်ၼႆၶႃႈၼေႃႈ။ ယွၼ်းၽိတ်ႈမွၵ်ႇပီႈၼွင်ႉႁဝ်းၶဝ် ၵူႈၵေႃႉယူႇၶႃႈ။ ၶႃႈ ဢွၼ်ၵၼ်မႃးၸမ်ၸမ်ၼႆၶႃႈၼေႃႈ။ တေလႆႈႁၼ်တၢင်းၵႃႈတႆးႁဝ်းၼႆႉ မၼ်းႁၢင်ႈလီမွၵ်ႈၵႃႈႁိုဝ် ယဝ်ႉၵေႃႈ လီလူလီတူၺ်းမွၵ်ႈၵႃႈႁိုဝ် ႁၢင်ႈလီမွၵ်ႈၵႃႈႁိုဝ်ၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမႃးယူႇၸမ်ၸမ်ၵၼ် တေလႆႈဢုၼ်ႇဢူၵ်းဢုၼ်ႇၸႂ်ၼႆၶႃႈၼေႃႈ။ ၶမ်ႈၶိုၼ်းၼႆႉ ႁဝ်းၶႃႈယူႇတီႈၼႆႈသေ ၽိတ်ႈမွၵ်ႇပၢင်းထိုင်ဢဝ် ၵူႈၵေႃႉၵူႈၵူၼ်း ၶဝ်ႈမႃးယူႇၸမ်ၸမ်ၼႆၶႃႈ။ ၽိတ်ႈမွၵ်ႇဢဝ်ၵွင်မွင်းၶႃႈ ၸုမ်းႁႆႇတိုင်ႈၵွင်မွင်းၶႃႈ ၶိုၼ်ႈမႃးၼိူဝ်ၶဵင်ႇပၢင်မူၼ်ႈသိူဝ်းသေၵမ်းၶႃႈ။ ဢေႃႈၶႃႈ ယွၼ်းၽိတ်ႈမွၵ်ႇပႃး ဢၼ်တႃႇတေၵႃႈၼူၵ်ႉလႄႈၵႃႈတူဝ်ၼႆႉၶႃႈ ယွၼ်းၽိတ်ႈမွၵ်ႇယႂ်ႇယႂ်ႇၼမ်ၼမ်ၶႃႈ။ ဢေႃႈၶႃႈ ႁဝ်းသွင်ၵေႃႉပီႈၼွင်ႉၵေႃႈ ၾၢၵ်ႇၼိူဝ်ႉၾၢၵ်ႇတူဝ်ဝႆႉပၼ်ပီႈၼွင်ႉႁဝ်းၶဝ်ၼႆႉၶႃႈၼေႃႈ။ ဢေႃႈ ၸႂ်ႈၶႃႈဢေႃႈ။ ဢၼ်ၼႆႉ တႃႇတေၼႄႁၢင်ႈပၼ်ပီႈၼွင်ႉတႆးႁဝ်းၼႆၶႃႈၼေႃႈ၊ တေဢမ်ႇလႆႈလူင်လႆႈလိုမ်းၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ တၢင်းၵႃႈၵေႃႈၶႅမ်ႉၼႆၶႃႈၼေႃႈ၊ တၢင်းၵႃႈတႆးႁဝ်းၶႃႈၵေႃႈ တူၺ်းမိူဝ်ႈလႂ်ၵေႃႈ ဢမ်ႇမေႃဢိမ်ႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ လႆႈၶဝ်ႈပၢင်ပွႆးတႆးၼႆၵေႃႈ လူဝ်ႇလႆႈႁၼ်တၢင်းၵႃႈၼူၵ်ႉၼႆၶႃႈၼေႃႈ၊ တၢင်းၵႃႈၼူၵ်ႉ တၢင်းၵႃႈတူဝ် ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ပေႃးႁဝ်းၶႃႈလႆႈၵႂႃႇၶဝ်ႈပွႆးပၢင်လႂ်ၼႆၶႃႈၼေႃႈ၊ ပေႃးႁဝ်းၶႃႈလႆႈၵႂႃႇတူၺ်းၼူၵ်ႉလႄႈတင်းတူဝ် ၵႃႈ လႆႈမီးပႃးၵၢၼ်ၵုသူဝ်ႇတၢင်းလီၼႆၵေႃႈ လႆႈၸွမ်းပႃးၼႆၶႃႈၼေႃႈ။ သင်ဝႃႈပီႈၼွင်ႉၶႃႈၵေႃႉလႂ်သေဢမ်ႇဝႃႈ တီႈဢၼ်ၶဝ်ႈမႃးၼႂ်းပၢင်ပွႆးၶႃႈ ဝၼ်းမိူဝ်ႈၼႆႉ သင်ဝႃႈၶႂ်ႈႁဵတ်းၵၢၼ်ၵုသူဝ်ႇၸွမ်းပႃးၼႆၵေႃႈ ႁဝ်းၶႃႈၵေႃႈ ဢၼ်ပဵၼ်ၸဝ်ႈမုၼ်ၸဝ်ႈၸၢင်းၶဝ်ၵေႃႈ ပႂ်ႉႁပ်ႉလူႇၶၢမ်ႇယူႇ ၽၢႆႇတၢင်းၶဝ်ႈၶႂႃမိုဝ်းၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၵၢၼ်ၵုသူဝ်ႇဢၼ်ယႂ်ႇလူင်ဢၼ်ၼိုင်ႈၼႆၶႃႈ။ ယိၼ်းလီယိၼ်းၸူမ်းထိုင် ၸဝ်ႈၸေႇတၼႃႇႁဝ်းၶႃႈတင်းသဵင်ႈ တီႈလႆႈမႃးၶျႃႉသုမ်းပၼ်ၼူၵ်ႉႁဝ်းၶႃႈၼႆႉ ၼႂ်းဝၼ်းၶမ်ႈၶိုၼ်းၼႆႉၼႆၶႃႈ။ ႁဝ်းၶႃႈ ယိၼ်းလီယိၼ်းၸူမ်း ၶွပ်ႈၸႂ်ထိုင်ယႂ်ႇၼမ်တႄႉတႄႉၼႆၶႃႈ။